ဢေႃႈၶႃႈ မႂ်ႇသုင်ၶႃႈ။ တူဝ်ၼႆႉၼေႃႈ ၽေႃႇဢိူင်ႇ ငေႃႇၽိုင်ႈ မႆႉဢဵၵ်ႇ ၽိုင်ႉ။ မၼ်းပဵၼ်တူဝ်သဵင်တႅမ်ႇ ပေႃးသႂ်ႇမႆႉဢဵၵ်ႇ တေဢွၵ်ႇသဵင်ၸမ်ႈတႂ်ႈၼေႃႈ။ ႁေႃၼေႃႈဢိူင်ႇ ငေႃႈၼိုင် မႆႉဢဵၵ်ႇ ၼိုင်ႇၶႃႈ။ ပေႃးဢမ်ႇမီးႁေႃႁိပ်ႇၼႆ တေဢွၵ်ႇသဵင်ဝႃႈ ၼိုင်ႉ ၼႃႇၼွင်ႉၼႃႇ။ ၶေႃဢိူင်ႇၼေႃႈ ၶိုၼ်ႇ မႆႉထူဝ်း ၶိုၼ်ႉ။ မေႃဢိူင်ႇၼေႃႈ မိုၼ်ႈ ဢွၵ်ႇသဵင်ၸမ်ႈၼႃႈၼႃႇ မိုၼ်း။ မေႃဢိူင်ႇၼေႃႈ မိုၼ်ႈ ႁႂ်ႈတွင်းဝႆႉ ႁႂ်ႈတွင်းဝႆႉဝႃႈ ပေႃးပဵၼ်တူဝ်သဵင်တႅမ်ႇ ႁႂ်ႈဢွၵ်ႇသဵင်မိူၼ်ပဵၼ်ၸမ်ႈၼႃႈၼႃႇ။ မေႃဢိူင်ႇၼေႃႈ မိုၼ်ႈ၊ ပေႃဢိူင်ႇငေႃႈ ပိုင်ႈ မႆႉထူဝ်း ပိုင်ႉ။ ၽေႃဢိူင်ႇငေႃႈ ၽိုင် မႆႉထူဝ်း ၽိုင်ႉ။ ယေႃဢိူင်ႇၼေႃႈ ယိုၼ်ႈ၊ ၶေႃဢိူင်ႇၼေႃႈ ၶိုၼ်ႈ၊ ၵေႃလေႃဢိူင်ႇၼေႃႈ ၵိုၼ်ႈ ၵိုၼ်ႈ။ ဢၼ်ၼႆႉ ဢွၵ်ႇသဵင်ယၵ်းၸမ်ႈၼႃႇၼွင်ႉၼႃႇ။ ႁဵတ်းသင်လႄႈဝႃႈယၵ်းၸမ်ႈၼႆ ၵွပ်ႈဝႃႈတူဝ်ၼႆႉၼႃႇ တူဝ်သဵင်ၵၢင်ၶႃႈ။ ၶေႃလေႃဢိူင်ႇၼေႃႈ ၶိုၼ်ႈ မႆႉဢဵၵ်ႇ ၶိုၼ်ႉၶႃႈ ၶိုၼ်ႉ ဢွၵ်ႇသဵင်ၸမ်ႈတႂ်ႈၼႃႇ ၶိုၼ်ႉ။ တေႃဢိူင်ႇၼေႃႈ တိုၼ်ႈ မႆႉဢဵၵ်ႇ တိုၼ်ႇၶႃႈ။ လေႃဢိူင်ႇမေႃႈ လိုမ်း ဢွၵ်ႇသဵင်ၸမ်ႈၼႃႈၼႃႇၼွင်ႉ ၵွပ်ႈပဵၼ်တူဝ်သဵင်တႅမ်ႇ။ ယေႃဢိူင်ႇမေႃႈ ယိုမ်း ဢွၵ်ႇသဵင်ၸမ်ႈၼႃႈၼႃႇ ၵွပ်ႈပဵၼ်တူဝ်သဵင်တႅမ်ႇၶႃႈ။ ႁေႃမေႃဢိူင်ႇၼေႃႈ မိုၼ်ႇ မႆႉဢဵၵ်ႇ မိုၼ်ႇၶႃႈ။ ပေႃလေႃဢိူင်ႇမေႃႈ ပိုမ်ႈ ပိုမ်ႈ မႆႉထူဝ်း ပိုမ်ႉၶႃႈ။ တေႃဢိူင်ႇ တိုဝ်ႈ မႆႉထူဝ်း တိုဝ်ႉ၊ တေႃဢိူင်ႇငေႃႈ တိူင်ႈ တိူဝ်ႉတိူင်ႈ။ မေႃဢႃႇမႃႉ ရေႃဢိူင်ႇၼေႃႈ ရိူၼ်ႈ မႃႉရိူၼ်ႈ၊ ၼေႃဢီႇၼီႇ မႆႉထူဝ်း ၼီႇ မႃႉရိူၼ်ႈၼီႇ။ တေႃဢမ်ႇ တမ်ႈ၊ လေႃဢိူင်ႇၼေႃႈ လိုင်ႈ တမ်ႈလိုင်ႈ တမ်ႈလိုင်ႈ။ ၼေႃဢမ်ႇ ၼမ် မႆႉထူဝ်း ၼမ်၊ တေႃဢိူင်ႇၼေႃႈ တိုၼ်ႈ မႆႉထူဝ်း တိုၼ်ႉ ၼမ်တိုၼ်ႉ။ ၵႂႃႇၶိုၼ်းတၢင်းငဝ်းၶႃႈၼေႃႈ။ ၽိုင်ႉ ၽိုင်ႉ တူဝ်ၼႆႉ ပွင်ႇဝႃႈ ပိုင်ႈဢိင် ဢႃးၵူဝ်း ၼိုင်ႈ ၵေႃႈပွင်ႇဝႃႈ ၼိုင်ႈၶႃႈၼေႃႈ။ ဢၼ်ၼၼ်ႉၼႃႇ ၶိုၼ်ႉၶႃႈ။ ၶေႃဢိူင်ႇၼေႃႈ ၶိုၼ်ႈ မႆႉထူဝ်း ၶိုၼ်ႉ ၶိုၼ်ႈႁိူၼ်းၶႃႈၼေႃႈ ၶိုၼ်ႈၵႂႃႇတၢင်းၼိူဝ်။ မိုၼ်ႈ မိုၼ်ႈၼႆႉ ပွင်ႇဝႃႈ မၼ်းမဝ်း ႁူဝ်မၼ်းမိုၼ်ႈ ႁူဝ်မိုၼ်ႈႁူဝ်ၼႆႉ ပွင်ႇဝႃႈ ႁူဝ်မဝ်းၼၼ်ႉၶႃႈ။ ပိုင်ႉ ၼႃႈပိုင်ႉၵေႃႈ ပွင်ႇဝႃႈ ၼႃႈမၼ်းၵီႈ။ ၽိုင်ႉၶႃႈၼေႃႈ ၽိုင်ႉၵေႃႈ ပွင်ႇဝႃႈ ပဵၼ်ၽိုင်ႉမႅင်းၼၼ်ႉၶႃႈၼေႃႈ။ ယိုၼ်ႈ ယေႃဢိူင်ႇၼေႃႈ ယိုၼ်ႈ ပွင်ႇဝႃႈ ၸူၵ်းၶႃႈ။ ၶိုၼ်ႈ ၶိုၼ်ႈ ပွင်ႇဝႃႈ ပၼ်ၶိုၼ်း ပေႃးႁိမ်ၶွင် ႁိမ်ၵႂႃႇမဵဝ်းမဵဝ်း မႃးပၼ်ၶိုၼ်း။ ၵိုၼ်ႈ ၵိုၼ်ႈၼႆႉ ပွင်ႇဝႃႈ ဢိုၼ်ၵိၼ်ၶႃႈ။ ၶိုၼ်ႉၶႃႈ ၶိုၼ်ႉၼႆႉ မိူၼ်ၸိူင်ႉဝႃႈ မၼ်းပဵၼ်ၵွၼ်ႈ ပဵၼ်လုၵ်ႈ ပဵၼ်လုၵ်ႈဢလၵ်ႉဝႆႉ ပဵၼ်မိူၼ်ၸိူင်ႉဝႃႈ ပိူၼ်ႈႁွင်ႉၵေႃႈ ၶိုၼ်ႉၼမ်ႉ ၶိုၼ်ႉၼမ်ႉၼႆႉ မိူၼ်ၸိူင်ႉဝႃႈ ပိူၼ်ႈႁွင်ႉႁႃ ၵႂၢမ်းတႆးဝႃႈ ပဵၼ် ငၵ်ႉၼမ်ႉ ၼမ်ႉမၼ်းယႂ်ႇၼႃႇ ပဵၼ်ငၵ်ႉ ပဵၼ်ငၵ်ႉဝႆႉ ၼမ်ႉၼွင်း ပဵၼ်ငၵ်ႉ ငၵ်ႉ ဢၼ်ၼႆႉ ပိူၼ်ႈႁွင်ႉၶိုၼ်ႉၶႃႈၼေႃႈ။ တိုၼ်ႇ တိုၼ်ႇၶႃႈ တိုၼ်ႇၼွၼ်း။ လိုမ်း ပွင်ႇဝႃႈ ၶီႈလိုမ်း။ ယိုမ်း ယိုမ်း တူဝ်ၼႆႉ ပွင်ႇဝႃႈ ႁိမ်ၵၼ် ႁိမ်မဵဝ်းမဵဝ်းၼေႃႈ။ မိုၼ်ႇ မိုၼ်ႇ သႅၼ် လၢၼ်ႉၶႃႈၼေႃႈ။ ပရိူမ်ႉ ပရိူမ်ႉၼႆႉ မၼ်းၸင်ႇဝႃႈ ၸူမ်းၼႃႇၼႆႉၶႃႈၼေႃႈ မၼ်းၸူမ်းၼႃႇ။ ပရိူမ်ႉပီႇတိ ယိၼ်းလီၵေႃႈ မၼ်းၸင်ႇဝႃႈ မၼ်းၸူမ်းၼႃႇၼႆႉၶႃႈၼႃႇ။ တိူဝ်ႉတိူင်း တိူဝ်ႉတိူင်း မၼ်းၸင်ႇ တိုဝ်ႉတၼ်ၶႃႈ။ မႃးလိူၼ်ၼႆႉ မႃးလိူၼ်ၼႆႉၵေႃႈ ပွင်ႇဝႃႈ မိူဝ်ႈႁိုဝ်းၶႃႈ။ တမ်ႈလိူင်ႇ တမ်ႈလိူင်ႇၼႆႉ ပဵၼ်ၽၵ်းၶႅပ်ႇၼေႃႈ။ ၼမ်ႉတိုၼ်ႈ ၼမ်ႉတိုၼ်ႈၵေႃႈ မိူၼ်ၵႂၢမ်းတႆးၶႃႈၼေႃႈ ၼမ်ႉတိုၼ်ႈၼႃႇၼွင်ႉၼႃႇ။ ဢူဝ်ႇၶေႇၶႃႈ ထႅင်ႈၵမ်းၼႃႇ။ ၽိုင်ႉ ၼိုင်ႈ ၶိုၼ်ႉ မိုၼ်ႈ ပိုင်ႉ ၽိုင်ႉ ယိုၼ်ႈ ၶိုၼ်ႈ ၵိုၼ်ႈ ၶိုၼ်ႉ တိုၼ်ႇ လိုမ်း ယိုမ်း မိုၼ်ႇ ပရိူမ်ႉ တိူဝ်ႉတိူင်း မႃးလိူၼ်ၼႆႉ မႃးလိူၼ်ၼႆႉ တမ်ႈလိူင်ႇ ၼမ်ႉတိုၼ်ႈ။ ဢူဝ်ႇၶေႇၶႃႈ။